မႂ်ႇသုင်ၶႃႈ။ ဢဝ် မိူဝ်ႈၼႆႉၵေႃႈ တေဢွၼ်ၵၼ်ၵႂႃႇထူၺ်ႈထူဝ်ႇလိၼ်ၼႆၶႃႈၼႆႉၼႃႇ။ ၵေႃႈဢွၼ်ၵၼ်မႃးၵူၼ်းသွင်သၢမ်ၵေႃႉၶႃႈ။ ၵေႃႈပႃးပဵတ်းပႃးၵွၼ်းၼႆႉၼႃႇၼေႃႈ၊ တင်းမူတ်းမီးသီႇၵေႃႉၼႃႇၶႃႈ။ မႃးၶႃႈ ႁဝ်းၵႂႃႇတူၺ်းၸွမ်းၵၼ်ၶႃႈၼေႃႈ။ ထူဝ်ႇလိၼ်ၵေႃႈ ႁဝ်းတေၽုၵ်ႇဝႆႉတီႈၼႂ်းတိုၵ်းၵႃႈၶႃႈ။ ဝၢႆးႁဝ်းထူၺ်ႈၵႃႈယဝ်ႉၼႆ ႁဝ်းတေၽုၵ်ႇဝႆႉထူဝ်ႇလိၼ်ၼႆၶႃႈၼေႃႈ။ สวัสดีครับ วันนี้ก็เราจะพากันไปถอนถั่วลิสงนะครับ ถั่วลิสงนี้เราปลูกไว้ในแปลงกล้านะครับ แปลงกล้าที่เราปลูกหว่านข้าวไว้นะครับ แล้วหลังจากเราถอนกล้าแล้ว เราก็เอาถั่วลิสงไปปลูกไว้แทนนะครับ ตอนนี้ก็ผลผลิตของมันดีแล้วนะครับ แก่แล้ว เราก็จะไปถอนเก็บเกี่ยวนะครับ เดี๋ยวเราไปดูด้วยกัน ไปเลยครับ นี่เราก็จะขึ้นภูเขาไปทางนี้นะครับ ข้างบนนี้ก็จะมีนานะครับ ႁဝ်းၵေႃႈတေၶိုၼ်ႈလွႆၵႂႃႇတၢင်းၼႆႉၶႃႈၼေႃႈ။ တေမီးမွၵ်ႈ 2 မိၼိတ်ႉၶႃႈ ၶိုၼ်ႈလွႆၼႆႉၵေႃႈ။ ထူဝ်ႇလိၼ်တႄႉ တေဢမ်ႇပူၼ်ႉၼမ်ၵႃႈႁိုဝ်ၶႃႈၼေႃႈ။ ၽုၵ်ႇဝႆႉ တႃႇၸႂ်ႉၼႂ်းၼႃႈႁိူၼ်းၼႆၶႃႈၼေႃႈ။ ၼႆႉၶႃႈ ၸိူဝ်းၼႆႉၵေႃႈ တေပဵၼ်တၢင်းၶိုၼ်ႈၵႂႃႇၼႃး တၢင်းၼိူဝ်ၼႆႉ တေမီးၼႃးထႅင်ႈတူင်ႈၼိုင်ႈၶႃႈ။ ႁႄႇလူဝ်ႇ ႁိုဝ်ၼႃႇၶႃႈ။ မႃးယူႇ ႁပ်ႉတိတ်းပဝ်ႇလႄႈဝႃႈ ႁိုဝ်ၼၼ်ႉၼႃႇ။ ႁိုဝ်ၵႃႈ ဢဝ်လႆႈသူၵေႃႈၼၼ်ႉ။ ၵမ်ႈၽွင်ႈၵေႃႈ ႁိုဝ်ၼႃႇ ဝၼ်းၼႆႉၶႃႈၼေႃႈ။ ႁပ်ႉတိတ်းပဝ်ႇၵေႃႈ ႁိုဝ်ၶႃႈၼႃႇ။ မိုဝ်းတႄႉ ဢမ်ႇႁူႉၶႃႈ။ မိုဝ်းတႄႉ ႁပ်ႉတိတ်း ႁပ်ႉၼႆႉ ၽွင်ႈၵေႃႈ မႆႈၼႃႇၶႃႈၼေႃႈ၊ ၶိုၼ်ႈလွႆမႃးၵေႃႈ ႁိုဝ်ၶႃႈ။ မိူဝ်ႈၵမ်းပူၼ်ႉ ႁဝ်းမႃးထူၺ်ႈၸၢမ်းတူၺ်းၵေႃႈ ၵေႇဢဝ်ၼႆၶႃႈၼေႃႈ။ မီးတဵၵ်းႁေ လူယဝ်ႉပီႈၸႃႉ။ မိူဝ်ႈလဵဝ်တႄႉ ပူၼ်ႉမႃး 4-5 ဝၼ်းယဝ်ႉၶႃႈၼႃႇ၊ ၵေႃႈလႅပ်ႈတေၵေႇလီၼႃႇၶႃႈ။ ပေႃးဝႃႈၶႃႈၼႃႇ တေၽႅဝ်ဢႃႈ။ တၢင်းၼႃႈၼႆႉၵေႃႈ တေမီးႁူဝ်ၼႃးၶႃႈၼႃႇ၊ ႁူဝ်ၼႃး။ ၼႆႉဢႃႈ မၼ်းမီးၵၢင်ၵၢင်ဢႃႈ ဢီးပႅတ်ႈတူၺ်း။ မၼ်းမႃးၽၼ်းဢဝ် ယၢင်ႇမၼ်းလူး။ မၼ်းၽၼ်းပႅတ်ႈၵႄႈ။ ၼႆႉၶႃႈ ႁဝ်းမႃးၽႅဝ် တီႈႁူဝ်ၼႃးၶႃႈၼႃႇ။ ပေႃးပူၼ်ႉႁူဝ်ၼႃးၶိုၼ်ႈၵႂႃႇ ဢိတ်းၵေႃႈ တေၽႅဝ်တူင်ႈၼႃးၶႃႈ။ ၵိၼ်ၼမ်ႉႁွင်ႈၼႃႇ ၼမ်ႉႁွင်ႈၼမ်ႉယူႇလႄႈ။ ตอนนี้เราก็มาถึงในทุ่งนาแล้วนะครับ นี่ครับ ၼႆႉၵေႃႈ တေပဵၼ်ၼႃးတူင်ႈတူၼ်းၼႆႉၶႃႈၼေႃႈ။ ၼႆႉၵေႃႈ ပဵၼ်ၼမ်ႉႁွင်ႈ တႃႇမႃးၸႂ်ႉၼႂ်းၼႃးၶႃႈ။ သူၼ်တၢင်းတီႈပုၼ်ႉၵေႃႈ တေပဵၼ်သူၼ်ၶဝ်ႈၵၢပ်ႇပိူၼ်ႈၶႃႈၼေႃႈ။ ထူဝ်ႇ လိၼ်ၼၼ်ႉၵေႃႈ တေၽုၵ်ႇဝႆႉၼႂ်းတိုၵ်းၵႃႈ မီးတင်းႁႆႈၼႃးထဵင်တင်းပုၼ်ႉၶႃႈ။ မႃးၶႃႈ ႁဝ်းၵႂႃႇတူၺ်းၸွမ်းၵၼ် ပဵၼ်ႁိုဝ်တႄႉ ဢမ်ႇႁူႉၶႃႈၼေႃႈ။ ၼႆႉၵေႃႈလႃႈ ယင်းမူတ်းယဝ်ႉ ၼမ်ၼႃႇၵေႃႈ။ ဢၼ်ၼႆႉၶႃႈၼေႃႈ ထူဝ်ႇလိၼ် တင်းထူဝ်ႇလိၼ်လႄႈ ထူဝ်ႇၼဝ်ႈၶႃႈ ၽုၵ်ႇၸွမ်းၵၼ် တင်းၼႆႉၶႃႈၼႃႇ တင်းၸၢၼ်းထဵင်ၼႆႉၶႃႈ။ ၵေႃႈ ႁဝ်းတေႁဵတ်းတိုၵ်းၵႃႈၶႃႈၼေႃႈ မိူၼ်တင်းပဵၼ်တိုၵ်းၵႃႈ ႁဝ်းၵေႃႈၶိုၼ်းမႃး ႁဝ်းထူၺ်ႈၵႃႈမၼ်းယဝ်ႉၼႆ ႁဝ်းၶိုၼ်းဝွၵ်းၵႂႃႇလႄႈ ဢဝ်ထူဝ်ႇၼဝ်ႈ ထူဝ်ႇလိၼ်မႃးၽုၵ်ႇဝႆႉၶႃႈၼေႃႈ။ ၶိုၼ်ႈလွႆမႃးၵေႃႈ ႁိူၼ်းၼႃႇၶႃႈ ၵေႃႈ လိုဝ်ႈႁိူဝ်းဢိတ်းၵွၼ်ႇၶႃႈၼေႃႈ။ ၵမ်ႈၽွင်ႈၵေႃႈ ၵႂႃႇႁႃဢႅဝ်ႇတူၺ်းၼမ်ႉၼႃးၼႆၶႃႈၼၼ်ႉၼႃႇ၊ ၼမ်ႉၼႃးၶဝ်ႁႅင်ႈၼႆၶႃႈ။ ၼႆႉၶႃႈ ဢၼ်ၼႆႉၵေႃႈ တေပဵၼ်ထူဝ်ႇၼဝ်ႈၶႃႈၼေႃႈ။ တူၺ်းၵေႃႈ မၢၵ်ႇမၼ်း လႅပ်ႈဢမ်ႇပေႃးပုင်ႇၶႃႈၼႃႇ၊ ပဵၼ်ႁႃဝႆႉဢမ်ႇႁူႉ။ ယုမ်ႇမၼ်းတၼ်ဢိတ်းၶႃႈၼေႃႈ၊ ယုမ်ႇမၼ်းတၼ် ႁဝ်းၽုၵ်ႇတၼ်ဢိတ်းၼိုင်ႈလႄႈ မၢၵ်ႇမၼ်းၼႆႉ ဢမ်ႇပေႃးၶႂ်ႈပုင်ႇၶႃႈၼေႃႈ။ သင်ၶႂ်ႈပဵၼ်ၶိူဝ်း ပဵၼ်ၶိူဝ်းၶႃႈ။ မၼ်းလီပူၼ်ႉၶႃႈၼေႃႈ။ သူၼ်ႇထူဝ်ႇလိၼ်ၼႆႉ တေၽုၵ်ႇတၢင်းၸႃႉလၢၼ်ႇတၢင်းတႂ်ႈပုၼ်ႉၶႃႈ၊ တေမီးယူႇတႃႇသၢမ်လွၵ်း သီႇလွၵ်းၶႃႈၼေႃႈ။ ၵေႃႈ ထူဝ်ႇလိၼ်ၵေႃႈ ႁဝ်းၵေႃႈတေဢမ်ႇၽုၵ်ႇၼမ်ၶႃႈ၊ ၽုၵ်ႇမဵဝ်းဢိတ်းမဵဝ်းဢွတ်း။ ၸိူဝ်းၼႆႉၵေႃႈ မီးၶဝ်ႈၵၢပ်ႇဢိတ်းဢွတ်းၶႃႈ။ လႄႈၵေႃႈ တေမီးငႃးပုၵ်းၶႃႈၼေႃႈ။ ငႃးပုၵ်းၵေႃႈ တေၽုၵ်ႇၸိူဝ်းၼႆႉၶႃႈ။ ငႃးပုၵ်းတႄႉ ပႆႇထိုင်ၶႃႈၼေႃႈ၊ ပႆႇငၢႆႈငၢႆႈၶႃႈ။ ႁႃလီသွၵ်ႈတူၺ်း ၽၵ်းတူၺ်းယူႇတၢင်းတႂ်ႈၶႃႈ။ ၼႆႉၶႃႈ သူၼ်ငႃးပုၵ်း ငႃးပုၵ်းသွမ်ႈဢဝ်ၶႃႈၼႆႉ မၼ်းတေဝႃႈဝၢၼ်ဢဝ်ၶႃႈၼႃႇ။ ႁဝ်းဝၢၼ်ဝဵင်းဝႆႉၵေႃႈ မႃးသွမ်ႈပဵၼ်တူၼ်ႈပဵၼ်တူၼ်ႈႁႂ်ႈ မႆႉလီဢွင်ႇၵူဝ် မႆႉယဵပ်ႇၸပ်းတူၼ်ႈငႃး။ ၼႆႉၵေႃႈ မႃးသွၵ်ႈလႅမ်မၢၵ်ႇၽိတ်ႉလိပ်းၼႆၶႃႈၼႆႉၼႃႇ။ မၢၵ်ႇၽိတ်ႉတိင်ႇ မၢၵ်ႇၽိတ်ႉတွင်ႇ။ မၼ်းလီလႄႈ။ ၼႆႉ မၼ်းၼႆႉ ၵႄႇၼႃႇ ဢဝ်လႄႈၼႃႇ ပိတ်းဢဝ်လႄႈ။ ၼႃႇ ၼိမ်ဢီႈဢွင်ႇ။ ၵႄႇၼႃႇ ၼႃႇ ဢဝ်လႄႈၼေႃႈ။ ထူဝ်ႇလိၼ်ၼႆႉ။ ပေႃးထႅင်ႈပွၵ်ႈမႃးၵေႃႈ သမ်ႉတေလႆႈမႃးဢဝ်ငႃးပုၵ်းၶႃႈၼႆၼႃႇ။ လိူၼ်လႂ်ၵေႃႈ ငႃးပုၵ်းၼႆႉဢေႃႈ။ ၶဝ်ႈပၼ်ပၼ်ႇၶဝ်ႈမႆႈၼွင်ႉၸႃႉ။ မႆႈၼွင်ႉယဝ်ႉၼေႃႈ။ ၼႂ်းယူႇၼႂ်းယုမ်ႇၼၼ်ႉလႄႈ။ မႃးၶႃႈ ႁဝ်းၵႂႃႇထူၺ်ႈထူဝ်ႇလိၼ်ၶႃႈၼေႃႈ။ ၶိုၼ်းၵေႃႈႁၢႆယဝ်ႉၶႃႈၼႃႈ ၼႆႉၼႃႈ။ ၶႃႈၼေႃႈ။ ဝၢႆးၽုၵ်ႇၵေႃႈ ႁဝ်းၵေႃႈတေၽုၵ်ႇပိၵ်ႉၽုၵ်ႇပႅတ်ႈႁႂ်ႈၼႆ ဢမ်ႇပေႃးသုမ်းမႃးလုမ်းလႃးၵႃႈၶႃႈ။ ယဝ်ႉၵေႃႈတေႁူၵ်းၶႃႈၼေႃႈ။ ၵၢပ်ႇတီႈၼႆႈၵေႃႈ တူဝ်မႃးၵိၼ်ပႅတ်ႈသဵင်ႈမူတ်းလူး။ တႃႇဢွႆႇၵႆႇႁဝ်းလႃႈ ဢူၺ်း ပၼ်ၵိၼ်။ ဢူၺ်း မိူဝ်ႈႁဝ်းမႃးတူၺ်းၽၼ်းၼၼ်ႉၼႃႇ ယင်းၵိၼ်ၼၼ်ႉၼႃႇ။ ၵိၼ်ၼႃႇ ၵမ်ႈပူၼ်ႉၼႆႉ မီးယူႇၼၼ်ႉ သူၼ်ႇလႂ်ၵေႃႈ ဢဝ်သိမ်းမူတ်းယဝ်ႉ။ ၵၢပ်ႇလီၶႃႈၼေႃႈ ၶႃႈ လူၶူပ်းၵိၼ်မူတ်းၶႃႈ။ သိုဝ်ႉလူသၢမ်ႁူဝ်။ ၼႆႉၶႃႈၼေႃႈ ၸမ်တီႈ တၢင်းၼႃႈၸိူဝ်းၼႆႉၶႃႈ ပဵၼ်ထူဝ်ႇလိၼ်သဵင်ႈမူတ်းၶႃႈၼႃႈ။ ၵေႃႈမီးၼိူဝ်ၼႆႉထႅင်ႈလွင်ႈ ပေႃးထူဝ်ႇလိၼ်ၼႆႉ ဢမ်ႇၶႂ်ႈႁၼ်လႄႈၶႃႈ။ မၼ်းႁူၵ်ႉၶႃႈၼေႃႈ မၼ်းႁူၵ်ႉ တီႈယႃႈထူမ်ႈမူတ်းယဝ်ႉၶႃႈ။ ၼႆႉၶႃႈ ႁၼ်တူဝ်တီႈဝႃႈ ႁၼ်ပေႃးထူဝ်ႇလိၼ်ၶႃႈၼႃႈ။ တူၺ်းၸွမ်းတီႈၼႆႈဢႃႈယူႇၼေႃႈ။ ၸိူင်ႉၼႆၶဝ်ဝႃႈ မႄႈဝႃႈ တူၺ်းပဵၼ်တႅမ်ႇၼႆႉၼႃႇ။ ႁဝ်းၵေႃႈတေမႃးထူၺ်ႈၸွမ်းတီႈၼႆႈၶႃႈၼေႃႈ။ ဢဝ်မႃးထူၺ်ႈတူၺ်းၶႃႈ တေမၢၵ်ႇမၢၵ်ႇၶႃႈၼႃႇ။ ၼွႆႉၼွႆႉ တေၸႂ်ႉႁူႉၶႃႈ။ ဢၼ်ၼႆႉၵေႃႈ ႁဝ်းဝႆႉႁဵတ်းတီႈဢၼ်ပိတ်းထူဝ်ႇလိၼ်ၼႆႉၶႃႈၼေႃႈ။ ၸၢမ်းတူၺ်းၶႃႈ။ တူၺ်းတူၺ်းလႄႈ။ မီးလွၵ်ႇၽၵ်းၶီႇၸူး။ ၼႆႉဢိူဝ်ႈ။ မၼ်းႁူၵ်ႉၼႃႇၶႃႈၼႃႇ ဢမ်ႇၶႅၼ်ႇငဝ်းလႄႈၶႃႈ ၼႆႉၶႃႈ။ မႃးလႄႈ ၽၵ်းၶီႇၸူးဢႃႈ။ ဢူၺ်း ထမ်းမႆႉ ယုင်းလိူင်ႇၼႃႇၼႆႉၶႃႈၼႃႇ ပေႃးတေလႆႈၸုတ်ႇယႃယုင်းဢေႃႈၶႃႈ။ ပေႃးဝႃႈလုၵ်ႉယုင်းၼႂ်းၵႄႈတူဝ်ၼႆႉၼႆၶႃႈ။ ဢဝ် ၼေႃႈ။ လႆႈယုၵ်ႉမႃးတူၺ်းတူၺ်း။ ၼႆႉၶႃႈ ၼႆႉၶႃႈ ထူဝ်ႇလိၼ်ၶႃႈၼႃႈ။ ဢိူဝ်ႈ မၼ်းပေႃးပုင်ႈၶႃႈၼေႃႈ။ ဢၼ်ၼၼ်ႉ ႁၢင်ႈၶၢတ်ႇဢၼ်ၼၼ်ႉၼေႃႈ။ ၼႆႉၶႃႈ ယႃႇယုင်ႈၶႃႈ။ ဢေႃႈ ၸီႉၽႅၼ်ႇၾႃႉႁၢႆႉၶႃႈ။ ဢၼ်ၼႆႉမၼ်း ဢၼ်ၼႆႉပဵၼ်ၽႅၼ်ႇၾႃႉႁၢႆႉမိူင်းတႆးၶႃႈ၊ ဢမ်ႇၸႂ်ႈယႃႇယုင်ႈ ပိူၼ်ႈႁဵတ်းမႃးမိူင်းထႆးၶႃႈ။ ႁိၼ်ႇလိူင်ႇယုင်ႈလိူင်ႇၶႃႈၼေႃႈ တေလႆႈၸီႉ။ ဢၼ်ၼႆႉပဵၼ်တႆးႁဵတ်းပိၵ်ႇပႅတ်ႈၶႃႈၼႆႉ။ ဢဝ်မႃး မႃးၸၢမ်းတူၺ်း။ ၸၢမ်းၸပ်းလႃႈ ပီႈထွၼ်း။ တီႈလႂ်ၶႃႈၼႆႉၼႃႇ။ တီႈလႂ်ဝႃႈ ၼႆႉ ၼႆႉၼႃႇ။ မၼ်းလႆႈပႃး ၼႆႉဝႃႈလႆႈပႃး ၵႅၼ်ႇမၼ်းတီႈလႂ်ၶႃႈၼေႃႈ။ ၼႃႇ ၵူၼ်းၵဵပ်းပဵၼ်ၼႃႇ။ ၼမ်ၼမ် မၼ်းၵဵပ်းၵႂႃႇလႄႈ။ ၵဵပ်းၵႂႃႇတီႈလႂ်ၽိူမ်ႉ။ မၼ်းၽုၵ်ႇၼႃႇ မၼ်းၽုၵ်ႇၼႃႇၼႃႇ တႄႉဝႃႈ မၼ်းၶႂ်ႈယၢပ်ႇၼႆႉ မၼ်းတေၽုၵ်ႇဝႆႉၼႆႉ မႃးၸွၼ်ႉၼႂ်းပွၵ်ႈ။ ဢဝ် တူၺ်းတူၺ်းၵၼ်လႄႈ။ တီႈဝႃႈ လိၼ်ၵႅၼ်ႇ ဢမ်ႇၵႅၼ်ႇၶဝ်လူးၼႄႈ။ ၼႆႉၶႃႈ ပေႃးမိူၼ်ၼႆၼႆႉ ၸွင်ႇပိူၼ်ႈဝႃႈ ၵူင်းၶႃႈၼႆႉၼႄႈ။ ပေႃးၽဵင်ႇၶႃႈတူၺ်းတႄႉဝႃႈ မၼ်းၵူင်းၼႆၶႃႈၼႃႇ။ ပေႃးမၼ်းၵူင်းၼႆ မၼ်းမိူၼ်ႁိုဝ်ၵေႃႈ ဢမ်ႇႁူႉၶႃႈၼႃႇ။ ထူဝ်ႇလိၼ်ၼႆႉ ဝႃႈလႃႈ ပေႃးမၼ်းတေမၢၵ်ႇ ၸွမ်းတီႈပၢႆယွတ်ႈမၼ်းၼႆၵေႃႈ ဢမ်ႇႁူႉၶႃႈ။ ဢိူဝ်ႈ ဢၼ်ၼႆႉ တေပူင်ႇဢိတ်းၶႃႈၼႃႇ။ မၼ်းသမ်ႉႁဵတ်းၼႆၶႃႈၼႆႉ မၼ်းမီးမႅင်းဢိတ်းဢိတ်းၶႃႈ။ တွၼ်ႈၼႆႉ ၶႃႈသိုဝ်ႉၵိၼ် ၵေႃႈၶႃႈပၢၵ်ႇ မၼ်းႁူၵ်ႉ လႄႈဝႃႈ မၼ်းၶႂ်ႈယၢပ်ႇ ၶႂ်ႈယၢပ်ႇ ၼဵဝ်ၼဵဝ်။ ၸဝ်ႈ ပေႃးသုၼ်ထူဝ်ႇလီႇၼႆႉ မၼ်းႁဵတ်းတႄႉတႄႉၼႆႉ ပိူၼ်ႈမၢႆၵူမ်ငဝ်ႈၼႆႉ မၼ်းလႆႈၵူမ်ၼႃႇ။ ၵူၼ်းထူဝ်းဢိင်ႇၶီႇ ပေႃးၶႂ်ႈလၢတ်ႈၼႃႇၶႃႈ။ ယၢၵ်ႇႁႂ်ႈၵိၼ်ၵလႃး တူၺ်းၵေႃႈ မႃးယွင်ႇၵေႃႈလႆႈ။ ဢိူဝ်ႈဝႃႈ။ ၶႂ်ႈယၢပ်ႇဝႆႉ။ ၵွင်ဝႆႉၼႆလႄႈ ၵမ်းၶႃႈၵႆႈႁဵတ်း။ ၵူၼ်းၽူႈယိင်းၵေႃႉထူၺ်ႈ ႁဝ်းတေႁဵတ်းၵေႃႉၶွတ်ႇၼၼ်ႉၶႃႈၼႃႇ။ ၵူၼ်းထဝ်ႈ ၵဵပ်းဝႆႉမႃးဢိတ်းဝႃႈ။ လႆႈသဵင်ႈၼႃႇ။ ဝႆႉပၼ်ပဵၼ်ၵွင်ဢၼ်ၼႆႉ တေၵႂႃႇၵေႃႈလႆႈ။ ၵေႃႈ ႁႂ်ႈမၼ်းပဵၼ်ၵွင်။ ၵိုတ်းမႃးၼႆၼေႃႈ၊ ၵိုတ်းမႃးတင်းၽင်ၼႆႉ တင်းၽင်ၼႆႉ။ မူတ်းၵိၼ်ယဝ်ႉ မၼ်းၼၼ်ႉ။ မၼ်းပေႃးလဝ်ႈၼေႃႈ။ ၼၼ်ႉလူး မီးလၢႆၽၵ်းဢႃႈၼၼ်ႉ။ ၽူႈဢၢၼ်ႇတူၺ်းၼႆဝႃႈၼႆၼႃႇ မၼ်းမၢၵ်ႈၼႃႇ လႆႈဢၢၼ်ႇတူၺ်းၶႃႈဝႃႈၼႆ။ ၼိုင်ႈၽၵ်း သွင်ၽၵ်း သၢမ်ၽၵ်း သီႇၽၵ်း ႁႃႈၽၵ်း ႁူၵ်းၽၵ်း။ မၢင်တူၼ်ႈမၢင်ၵေႃႉၵေႃႈ မၢၵ်ႈဢိတ်းၼေႃႈ။ ၸဵတ်းၽၵ်း မီးၸဵတ်းၽၵ်းၵူၺ်းၶႃႈ။ လီလီ လီတႄႉ ႁူႉၶႃႈ ႁဝ်းယႃႇမၼ်းၼႃႇ မိူၼ်ၵဝ်ၼၼ်ႉ။ ပွၵ်ႈတူၺ်းတၢင်းၼႂ်း တူၺ်းပဵၼ်ထူဝ်ႇလိၼ်ၼႃႇ ထူဝ်ႇလိၼ်လမ်ဢႃႈ ထူဝ်ႇလိၼ်ႁၢင်ႈၽႂ်ၼႆႉ ထူဝ်ႇလိၼ်လၢႆးဢႃႈ။ ထူဝ်ႇလိၼ်ႁၢင်ႈ ႁူႉၶႃႈ ဢၼ်ၼၼ်ႉယင်းပႆႇမီးၼႆႉၶွင်ၶဝ်ၼႆႉ။ ဢေႃႈ ထူဝ်ႇလိၼ်ၶၢဝ် ဢဝ်လီလီမႃးၵွၵ်းတူၺ်းလူး မၼ်းလူး။ ႁႃႉ။ ထူဝ်ႇလိၼ်လႅင်ၶႃႈ။ ထူဝ်ႇလိၼ်ၶႂၢင်ဢႃႈၼႄႇ။ ထူဝ်ႇလိၼ်လႅင်ဢႃႈ ထူဝ်ႇလိၼ်ၶႂၢင်ပဵၼ်ဢၼ်လဵဝ်ၼႃႇ ဢိူဝ်ႈ။ မိူၼ်ဢၼ်လႅင်ၸွင်ႇဢွင်ႇ ဢိူဝ်ႈ ပေႃးပိူၵ်ႇမၼ်းလႅင် ဢိူဝ်ႈ ဝူင်းလႅင်။ မၼ်းပဵၼ်ထူဝ်ႇလိၼ်လႅင် ဢိူဝ်ႈ ၼႃႇ ပေႃးမၼ်းယႂ်ႇမႃး ၵိၼ်ၼႃႇ သူတေၵိၼ်ဝႃႈ။ ၵိၼ် သႂ်ႇၼႂ်းပဵၼ်ၼႃႇ ထူဝ်ႇလိၼ်ၶႂၢင်။ ၼၼ်ႉလႄႈ ဢဝ်မူတ်းလူင်းၼႄႇ မူတ်းလူင်း ပဵၼ်တၢင်းၼႆႉ ပဵၼ်ၵဵပ်းယႃႈၼႃႇ။ ဢူဝ်း ၾူၼ်ၵေႃႈမႃး။ သဵင်ႈ ဢိူဝ်ႈ။ ၵိၼ်ၼမ်ၼႃႇ ၵေႃႈလႆႈမွၵ်ႈ။ ၽူႈႁဝ်းမီးမၢၵ်ႇႁႂ်ႈၵိၼ် ၵေႃႈၵူၼ်းမႃးၶၢႆၵိၼ် ၼႃႇ။ ၵဝ်ႈၽၵ်း 10 ၽၵ်းဢေႈ ဢိမ်ႇမေႃႈ ပီႈထွၼ်း။ လီ ဢဝ်မႃး။ မိူဝ်ႈၼႆႉၵေႃႈ ဢမ်ႇပေႃးထူၺ်ႈၼမ်ၶႃႈ တေထူၺ်ႈ ဢဝ်တီႈၼၼ်ႈမႃး တီႈၼႆႈၶႃႈၼေႃႈ ၶႃႈ တီႈတူၺ်းၶႃႈၼေႃႈ ပႆႇယဝ်ႉ။ ၵေႃႈတေၵိုတ်းယူႇ သွင်လွၵ်းပၢႆပွတ်းၶႃႈၼႃႇ ဢၼ်ပႆႇလႆႈထူၺ်ႈ တၢင်းတႂ်ႈၼႆႉ လွၵ်းယၢဝ်း ပုၼ်ႉၶႃႈၼေႃႈ။ သူၼ်ႇလွၵ်းၼႆႉၵေႃႈ ၵိုတ်းထႅင်ႈပွတ်း ယဝ်ႉၵေႃႈ မီးလွၵ်းဢွၼ်ႇတၢင်းၼိူဝ်ၼႆႉ ထႅင်ႈလွၵ်းၶႃႈ။ ဢူဝ်ႈ ဢမ်ႇတူၺ်းလီတႄႉ ဢမ်ႇႁူႉၶႃႈၼႃႇ ဝႃႈတေပဵၼ် ဢၼ်ၼႆႉပဵၼ်သူၼ်ထူဝ်ႇလိၼ်ၶႃႈ။ မၼ်းမိူၼ်ပႃႇယႃႈသႆးဝႆႉၶႃႈၼႃႇ။ ၼႆႉၶႃႈ ဢူၵ်းပီႇၸႂ်ၶႃႈၼေႃႈ။ သမ်ႉၸႄႈတၢင်းတႂ်ႈၼႆႉ သမ်ႉပဵၼ်ငႃးပုၵ်း ငႃးမူၼ်း။ ငႃးမူၼ်းၼႆႉ ပေႃးပႆႇထိုင်ၶၢဝ်းၶဝ်ႈမူၺ်ၼွင်း ပေႃးလႆႈပႆလဵဝ်ၶႃႈၼေႃႈ ပႆမွၵ်ႇ ပႆၸေႃႇၶႃႈ။ ထူဝ်ႇလိၼ်ၵေႃႈယဝ်ႉၶႃႈၼေႃႈ တေဢွၼ်ၵၼ်မိူဝ်းၶႃႈ။ ၶဝ်မိူဝ်းသုၵ်ႈထူဝ်ႇလိၼ် တီႈတႃႈၼမ်ႉၼိမ် တီႈတႂ်ႈပုၼ်ႉၶႃႈၼႃႈ။ မိူဝ်းယဝ်ႉၶႃႈ။ ၶႃႈ မိူဝ်းယဝ်ႉၶႃႈ။ မိူဝ်းယဝ်ႉၶႃႈ ပၢႆႉပၢႆး။ မိူဝ်းယဝ်ႉၶႃႈ ပၢႆႉပၢႆး။ ဢဝ်ယၢင်ႇၼၼ်ႉၼႃႇ။ ယႃႈႁၢင်ႈၸိူင်ႉၼၼ်။ ယႃႈႁူထၢၵ်ႈ။ ယႃႈႁူၶၢၵ်ႈ။ ယႃႈႁူၶၢၵ်ႈ။ ႁူႁဝ်းမၼ်းလဵၵ်ႉ မၼ်းတေယႂ်ႇမႃး။ ဢေႃႈ။ ၼမ်ႉလဵၵ်ႉၼႃႇၵၼ်ၼႆႉ။ ႁဝ်းလူင်းမႃးၽႅဝ်တၢၼ်ႈၼမ်ႉဢဝ်ၶႃႈၼႃႇ၊ ႁဝ်းၵေႃႈတေမႃးသုၵ်ႈထူဝ်ႇလိၼ်ႁဝ်းဢိတ်းၶႃႈ။ ၼႆႉၶႃႈ ဢၼ်ၼႆႉၵေႃႈတေပဵၼ်ၼမ်ႉၼိမ်းၼႆႉၶႃႈၼႃႇ။ မီးၶူဝ်မႆႉပေႃႉၼႆႉၶႃႈၼႃႇ။ ၵဵပ်းဢဝ်ၶဝ်ႈၵၢပ်ႇသၢင်ႈၼႆႉမႃးၶႃႈ ဢဝ်မႃးၽၢႆႇၵႆႇ။ ၵေႃႈ ၸုမ်းၼိုင်ႈၵူၼ်းၼေႃႈ ဢဝ်ပဵၼ်ပီႈၼၼ်ႉၼၼ်ႉလႄႈ ဢၢႆႈၶႃႈၼေႃႈ။ ၼမ်ပႄႉ ၼႆႉဝႃႈ ဢူဝ်ႈ သိၼ်ႈၽၼ်းဝႃႈၼႆၵေႃႈ ထုၵ်ႇၼႃႇ ၵႃႈၼႆႉၼႃႇ။ ထုၵ်ႇပဵၼ်ၼၼ်လႄႈ။ ဢၼ်ၼႆႉၵၼ်ၼေႃႈ ဢၼ်ၼႆႉၵေႃႈ ဢၼ်ၼႆႉ မၼ်းၸိုင်ၼၼ်ႉလႄႈ သုၵ်ႈၶူဝ်လိၼ်ၶႃႈၼေႃႈ။ မၼ်းၶဝ်ႈမႃးၼၼ်ႉၼႆႉ ပီႈၼွင်ႉ ပဵၼ်တၢင်းၼႆႉၼႆႉၼေႃႈ။ ဢၢပ်ႇၼမ်ႉၼၼ်ႉၼေႃႈ ၵတ်းလီၼၼ်ႉၼႃႇ။ ဢၢႆႈထႅင်ႈၶႂ်ႈပဵၼ်ၶႃႈၼႃႇ ဢၢႆႈသွင်ၶႂ်ႈပဵၼ်။ ၼႆႉၵေႃႈ တေပဵၼ်ၶူဝ်မႆႉပေႃႉၼႃႇ။ ပေႃးဝႃႈ ၼမ်ႉၼွင်းမႃးၼႆ မၼ်းၸၢင်ႈၶၢမ်ႈၵေႃႈ တေလႆႈတႆႇၶူဝ်ၶႃႈၼေႃႈ။ ၶဝ်ႈၼႃးၵေႃႈ သုၵ်းဢဝ်ၶႃႈၼေႃႈ၊ လိူင်ၵိုၼ်းၶႃႈ လီပၢတ်ႇၼႃႇဝႃႈၼေႃႈ။ ၼမ်ႉတူၵ်းၼေႃႈ။ ပဵၼ်တၼ်းၼႃႇ ၵူမ်ႈ ၼမ်ႉၵူမ်ႈမူတ်း။ ပေႃးသုၵ်ႈလီ ဢမ်ႇၼမ်ႉလိုၵ်ႉလႄႈဝႃႈ ၶွင်ၼၼ်ႉၼႃႇ။ ဢေႃႈ ၵမ်းၼႆႉၵေႃႈ သုၵ်ႈထူဝ်ႇလီႇၼဝ်ႈ လဵပ်ႈလွႆးယဝ်ႉၶႃႈၼႃႈ။ မႃးပႅင်ႇပဵၼ်သွင်ပဵတ်ႈၶႃႈ။ ၵမ်းၵေႃႈ ႁဝ်းတေဢွၼ်ၵၼ်မိူဝ်းၶႃႈၼႃႈ။ သင်ဝႃႈထုၵ်ႇၸႂ်လႆႈၸႂ်ၸွႆႈၵေႃႈ ၸွႆႈတဵၵ်းလၢႆႉတဵၵ်းသျႄးပၼ်ၽွင်ႈၶႃႈ။ မိူဝ်ႈၼႆႉၵေႃႈ လႆႈမႃးထူၺ်ႈထူဝ်ႇလိၼ်ၼႆၶႃႈၼေႃႈ။ ၸွႆႈတဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းပၼ် တၢင်းၶွင်ႉယူႇထုပ်ႉၶွင်ၶႃႈၼႃႈ။ ၵမ်းမႃး ႁဝ်းမိူဝ်းတူမ်ႈထူဝ်ႇလိၼ်ၵၼ်ၵႂႃႇ။ သၢတ်ႇႁူပဵတ်းမၼ်းႁဝ်းလႄႈ ပဵတ်းဢႃႈ ၶဝ်ၵၢပ်ႇၼႃႈၼႃႈ မူၺ်ႉၵႆႇၼေႃႈ ၵိၼ်ဢူႈလႄႈၵႆႇ။ ၾူၼ်တေတူၵ်းဢေႃႈၶႃႈ။ တၢင်းၵုမ်ႈသွမ်ႇလူင်းဝႆႉၶႃႈၼေႃႈ။ ၼႆႉၶႃႈ ၶဝ်ႈၼႃးၵေႃႈလီပၢတ်ႇ ၾူၼ်ၵေႃႈတူၵ်းလီလီၶႃႈၼေႃႈ။